မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်လႆႈသဵင်ၵမ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယိၼ်းၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ သြႃႇမိူင်းလီ ၶူးသြႃႇမိူင်းလီ ဢၼ်ဝႃႈၼၼ်ႉ တေဢဝ်မၢႆၽူင်း မၢႆၸၢၵ်ႈလၢတ်ႈ ဢၼ်တေမီးငိုၼ်းၼမ် ဢၼ်တေမီးငိုၼ်းၼမ်ၵမ်းလဵဝ်ၼၼ်ႉၶႃႈၼေႃႈ။ ဢၼ်တေမီးငိုၼ်းၼမ်ၵမ်းလဵဝ် ပေႃးဝႃႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်ဝႆး မီးငိုၼ်းဝႆး ပဵၼ်ၵူၼ်းမီးဝႆး ပေႃးၽႂ်လႂ်ၵႆႉ ပေႃးၽႂ်လႂ်ၶတ်းၸႂ် ပေႃးၽႂ်ႁဵတ်းၵၢၼ် ပေႃးၽႂ်ႁဵတ်းတူဝ်ထူပ်း ပေႃးၼႆလႄႈ လုၵ်ႈဢွၼ်ႇဢသၢၵ်ႈ 18 ၵူၺ်း မီးငိုၼ်းပဵၼ်လၢၼ်ႉ တေႃႈလဵဝ်ၼႆႉၼႃႇ။ လုၵ်ႈဢွၼ်ႇဢသၢၵ်ႈ 18 19 ၼႆႉ မီးငိုၼ်းပဵၼ်လၢၼ်ႉဢႃႈ။ မိူဝ်ႈလဵဝ်ၼႆႉ လူဝ်ႇလႆႈပဵၼ်ၵူၼ်းလီ ပဵၼ်ၵူၼ်းၵႆႉ။ ၽႂ်လႂ်ပဵၼ်ၵူၼ်းၵႆႉ ၽႂ်လႂ်ပဵၼ်ၵူၼ်းၶတ်းၸႂ် ၽႂ်လႂ်ပဵၼ်ၵူၼ်းႁဵတ်းၵၢၼ် ပေႃးၽႂ်ႁဵတ်းၵၢၼ် ဢမ်ႇလိုဝ်ႈဢမ်ႇသဝ်း ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ် ပေႃးၼႆၼႆႉ ပဵၼ်သထေးလႆႈ ပဵၼ်ၵူၼ်းမီးလႆႈ တင်ႈတႄႇဢသၢၵ်ႈၼုမ်ႇ ဢသၢၵ်ႈလဵၵ်ႉ တေႃႇထိုင်ဢသၢၵ်ႈယႂ်ႇ တေႃႇထိုင်ဢသၢၵ်ႈၵၢင် တေႃႇထိုင်ဢသၢၵ်ႈထဝ်ႈ ဢႃႇယုၵႃႈႁိုဝ်ၵေႃႈ ပဵၼ်ၵူၼ်းမီးလႆႈ။ တႃႇတေပဵၼ်ၵူၼ်းမီးၼႆႉသမ်ႉ ဢမ်ႇယၢပ်ႇသင်။ မိူဝ်ႈလဵဝ်ၼႆႉ မီးၵူၼ်းတေႃႈလဵဝ်ၼႆႉ လၢႆႉသူတ်ႉ 1 ၸူဝ်ႈမူင်းၼႆႉၼႃႇ၊ လၢႆႉသူတ်ႉ 1 ၸူဝ်ႈမူင်း ႁေၵေႃႈ ၶၢႆလႆႈငိုၼ်းဢၢၼ်ႇလၢၼ်ႉၶႃႈ။ ၶၢႆၶွင်ၼႂ်းလၢႆႉသူတ်ႉၼႆႉ ၶၢႆလႆႈငိုၼ်းဢၢၼ်ႇလၢၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွၼ်ႉတႆးႁဝ်း လူဝ်ႇလႆႈၶတ်းၸႂ် လူဝ်ႇလႆႈပဵၼ်ၵူၼ်းတိုၼ်ႇ လူဝ်ႇလႆႈတိုၼ်ႇ လူဝ်ႇလႆႈလႅတ်း လူဝ်ႇလႆႈလႅတ်းလႅတ်းသႅဝ်းသႅဝ်း လူဝ်ႇလႆႈၶတ်းၸႂ် လုၵ်ႉၶိုၼ်ႈမႃးႁဵတ်းၵၢၼ်ႁဵတ်းငၢၼ်းၶႃႈ။ ယႃႇပေၼွၼ်း ယႃႇပေၼွၼ်း ယႃႇပေဝူၼ်ႉယူႇဝႃႈ ၶႂ်ႈပဵၼ်ၼၼ် ၶႂ်ႈပဵၼ်ၼႆ ၵႂႃႇသူးတွင်းတီႈလႂ်ၵေႃႈ မၼ်းလႆႈတၢင်းသူးတွင်းၵူၺ်း။ ၵႂႃႇယွၼ်းသူးၵႃႈလႂ်ၵေႃႈ လႆႈတၢင်းယွၼ်းသူးၵူၺ်း။ ၵႂႃႇႁဵတ်းၵၢၼ်သင်ၵေႃႈယဝ်ႉ ၵႂႃႇသိုဝ်ႉလၢၵ်ႈၽွႆးၶမ်းၵေႃႈယဝ်ႉ ၵႂႃႇသိုဝ်ႉပီႇယႃႇဢၸုၼ်းမႃးၵေႃႈယဝ်ႉ ၵႂႃႇသိုဝ်ႉၶူဝ်းသွင်ႇလီမႃးၵေႃႈယဝ်ႉ ပေႃးဝႃႈသူၸဝ်ႈဢမ်ႇႁဵတ်းၵၢၼ်ဝႆႉၼႆ ဢမ်ႇပဵၼ်သထေးလႆႈ။ ပေႃးသူၸဝ်ႈဢမ်ႇႁဵတ်းတူဝ်ထူပ်းၼႆ သူၸဝ်ႈဢမ်ႇမီးၼမ်ႉၵတ်ႉလႆႈ။ သူၵႃႈၶႂ်ႈမီးၶူဝ်းသွင်ႇလီဢႃႈ မီးၶူဝ်းသွင်ႇလီလႄႈ ပဵၼ်သထေးဢမ်ႇၸႂ်ႈ၊ မီးမၢႆၽူင်းလီလႄႈ ပဵၼ်သထေးၵေႃႈဢမ်ႇၸႂ်ႈ၊ ႁဵၼ်းပိင်ႇၺႃႇသုင်လႄႈ ပဵၼ်သထေးၵေႃႈဢမ်ႇၸႂ်ႈ၊ ဢမ်ႇၸႂ်ႈ။ ဢၼ်ၸႂ်ႈမၼ်းၼႆႉတႄႉ ၵူၼ်းၶတ်းၸႂ်ၼၼ်ႉၼေႃႈ။ ပေႃးၶတ်းၸႂ်ၼႆ ပိင်ႇၺႃႇဢမ်ႇႁဵၼ်းသုင်ၵေႃႈ ပဵၼ်ၵူၼ်းမီးလႆႈ၊ ၶူဝ်းသွင်ႇဢမ်ႇမီးၵေႃႈ ပဵၼ်ၵူၼ်းမီးလႆႈ၊ မၢႆၽူင်းဢၼ်လီဢမ်ႇလီၵေႃႈ ပဵၼ်ၵူၼ်းမီးလႆႈ၊ သိုဝ်ႉမၢႆၽူင်းၵႃႈၵႃႈ မၢင်ၵေႃႉသမ်ႉဢမ်ႇၶတ်းၸႂ် မၼ်းပၼ်ၽွၼ်းလီလႃႈ။ လူဝ်ႇလႆႈၶတ်းၸႂ် လူဝ်ႇလႆႈၶတ်းၸႂ်။ ပေႃးၶတ်းၸႂ်ႁဵတ်းၵၢၼ်ၼႆလႄႈ မီးတိၵ်းတိၵ်းဢႃႈ။ လၢႆးမိုဝ်းသထေး ဢၼ်ဝႃႈၼၼ်ႉ မၼ်းမီး၊ လၢႆးသဵၼ်းသထေး ဢၼ်ဝႃႈၼၼ်ႉ မၼ်းမီး၊ မၢႆၽူင်းသထေး ဢၼ်ဝႃႈၼၼ်ႉ မၼ်းမီး။ ပေႃးထၢၼ်ႈမီး ပိူၼ်ႈၵေႃႈသိုဝ်ႉဢဝ်မူတ်းဢဝ်။ မၢႆၽူင်းသထေးၼၼ်ႉ ပေႃးထၢၼ်ႈမီး ပိူၼ်ႈၵေႃႈသိုဝ်ႉဢဝ်မူတ်းဢဝ်။ လၢႆးမိုဝ်းသထေး ပေႃးထၢၼ်ႈပဵၼ်သထေး ဢမ်ႇႁဵတ်းၵၢၼ်သင်ၵေႃႈ ပဵၼ်သထေး။ လၢႆးသဵၼ်းသထေး ပေႃးသဵၼ်းႁႂ်ႈလႆႈပဵၼ်သထေး ၽႂ်ၵေႃႈသဵၼ်းႁႂ်ႈပဵၼ်သထေး။ မၼ်းၸႂ်ႈ ဢၼ်တီႈဝႃႈမႃးၼႆႉ မၼ်းၸႂ်ႈ။ ဢၼ်ၸႂ်လိူဝ်ပိူၼ်ႈၼႆႉ လူဝ်ႇလႆႈၶတ်းၸႂ် လူဝ်ႇလႆႈႁဵတ်းၵၢၼ် ႁဵတ်းတူဝ်ထူပ်း။ ပေႃးႁဵတ်းၵၢၼ် ပေႃးႁဵတ်းတူဝ်ထူပ်းၼႆတႄႉ ၸႂ်တိၵ်းတိၵ်းဢႃႉ ၶိုၼ်ႈယႂ်ႇမႂ်ႇသုင်တိၵ်းတိၵ်းဢႃႉ မၢၵ်ႈမီးတိၵ်းတိၵ်းဢႃႉ။ လူဝ်ႇလႆႈပဵၼ်ၵူၼ်းၵႆႉ လူဝ်ႇလႆႈပဵၼ်ၵူၼ်းၶတ်းၸႂ် ယႃႇၵိုတ်း ယႃႇလိုဝ်ႈ ယႃႇၶၢၼ်ႉ ယႃႇပေလွၵ်းလႅၵ်ႈၼႃႇ ယႃႇပေလွၵ်းလႅၵ်ႈ ယႃႇပေလွၵ်းလႅၵ်ႈ။ ပေႃးဝႃႈ ၶီႈတီႈလႂ်ဢမ်ႇပဵၼ်ၵွၼ်ႈ ယူႇတီႈလႂ်ဢမ်ႇပဵၼ်တီႈ ႁဵတ်းသင်ဢမ်ႇၸေႇဢမ်ႇမေး ၶၢႆႉမဵဝ်း ၶၢႆႉမဵဝ်း လႅၵ်ႈမဵဝ်း လႅၵ်ႈမဵဝ်း မၼ်းၸၢင်ႈၶိုၼ်ႈယႂ်ႇလႆႈ။ မၼ်းမိူၼ်ၸိူင်ႉႁဝ်းၽုၵ်ႇတူၼ်ႈမႆႉၼႃႇ ပေႃးႁဝ်းၽုၵ်ႇတူၼ်ႈမႆႉ ႁဝ်းၵေႃႈဢဝ်ၼမ်ႉႁူတ်းပၼ် ၵူႈဝၼ်း ၵူႈဝၼ်း ႁၢၵ်ႈမၼ်းၵေႃႈတေမၼ်ႈၵိုမ်းမႃး ၵူႈဝၼ်း ၵူႈဝၼ်း။ ပေႃးႁၢၵ်ႈယႂ်ႇမႃး ပေႃးႁၢၵ်ႈမၼ်ႈယဝ်ႉၼႆ မၼ်းတေၸိုမ်းလူင်းၵႂႃႇၼႂ်းလိၼ် မၼ်းလုတ်ႇဢဝ်ၽုၼ်ႇၼႂ်းလိၼ်လႆႈ။ ပေႃးလုတ်ႇလႆႈၽုၼ်ႇၼႂ်းလိၼ်ယဝ်ႉၼႆ ႁၢၵ်ႈၵေႃႈတေယႂ်ႇမႃး။ ပေႃးႁၢၵ်ႈယႂ်ႇၵေႃႈ တူၼ်ႈၵေႃႈယႂ်ႇမႃး။ ပေႃးတူၼ်ႈယႂ်ႇမႃးၵေႃႈ မီးမွၵ်ႇ မီးမၢၵ်ႇ မီးမႂ်မႃး။ တူၼ်ႈမႆႉၼႆႉ ပေႃးႁၢၵ်ႈမၼ်း မၼ်ႈၵိုမ်းၵႂႃႇ တူၼ်ႈမႆႉၼႆႉ ပေႃးႁၢၵ်ႈမၼ်း မၼ်ႈၵိုမ်းၵႂႃႇၼေႃႈ ၸင်ႇၵွႆႈမၼ်းတူၼ်ႈယႂ်ႇလႆႈ။ ဢၼ်လမ်ႇလွင်ႈၼႆႉ လူဝ်ႇႁႂ်ႈႁၢၵ်ႈမၼ်း မၼ်ႈၵိုမ်းဢိူဝ်ႈ။ ပေႃးၽုၵ်ႇတူၼ်ႈမႆႉၼႆႉ ပေႃးႁၢၵ်ႈမၼ်း မၼ်ႈၵိုမ်းယဝ်ႉၼႆၼႆႉ တူၼ်ႈမၼ်းၵႃႈၶႂ်ႈသုင် လူမ်းထူမ်ႈလူမ်း၊ မၢၵ်ႇမၼ်းၵႃႈၶႂ်ႈပူင်း လူမ်းထူမ်ႈလူမ်းလႆႈ။ ၼမ်ႇပၢတ်ႈၼိုင်ႈၼႆႉ လူဝ်ႇလႆႈလုမ်းလႃး ႁႂ်ႈႁၢၵ်ႈမၼ်း မၼ်ႈၵိုမ်းၵွၼ်ႇၼႃႇ၊ ႁႂ်ႈႁၢၵ်ႈမၼ်း မၼ်ႈၶူင်းၵွၼ်ႇၼႃႇ။ ႁဝ်းၽုၵ်ႇတူၼ်ႈမႆႉၵေႃႈ ၸဵၼ်ႇၸႃႇဝႃႈ ႁႂ်ႈမၼ်ႈၵိုမ်း ႁႂ်ႈလူမ်းထူမ်ႈ ယႃႇပေလူမ်း။ ပူင်းမၢၵ်ႇမႃး မၢၵ်ႇပူင်းတင်းလၢႆ ယႃႇႁႂ်ႈၵိူင်း ႁႂ်ႈတူၼ်ႈတင်ႈတိုၵ်းသိုၵ်းဝႆႉၼႆ။ ႁဝ်းၽုၵ်ႇတူၼ်ႈမႆႉၵေႃႈ ႁဝ်းလူဝ်ႇႁႃတီႈၽုၵ်ႇလီလီ လုမ်းလႃးလီလီ ၼင်ႇႁိုဝ်ႁၢၵ်ႈမၼ်းတေမၼ်ႈၵိုမ်း ယၢင်ႇလူင်းလိုၵ်ႉလႆႈ။ မိူၼ်ၸိူင်ႉၼၼ်ၶႃႈ ႁဝ်းႁဵတ်းၵၢၼ်မၢၵ်ႈမီးၵေႃႈယဝ်ႉ ႁဝ်းတင်ႈၸႂ်ႁဵတ်းဢၼ်လႂ်ၵေႃႈယဝ်ႉ ပေႃးႁဝ်းဝႃႈ ႁဝ်းတင်ႈၸႂ်ႁဵတ်းၼႆ ႁဝ်းလူဝ်ႇႁဵတ်းတိၵ်းတိၵ်းၼႃႇ။ ပေႃးႁဵတ်းတေႃႇၼိုင်ႈ ႁဵတ်းသိုပ်ႇႁဵတ်း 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 ယႃႇၵိုတ်း ယႃႇလိုဝ်ႈ ယႃႇၶၢၼ်ႉ ယႃႇပေႃး ယႃႇပၢႆႈ ယႃႇႁူၼ်လင် ယႃႇယွမ်းၵၢၼ်ႉၼႃႇ။ ပေႃးဢမ်ႇယွမ်းၵၢၼ်ႉ ပေႃးဢမ်ႇႁူၼ်လင် ပေႃးဢမ်ႇယွမ်းပေႃးပႅတ်ႈတႄႉ မၼ်းတိုၼ်းဢွင်ႇၵူႈမဵဝ်း မၼ်းတိုၼ်းလီၵူႈမဵဝ်း မၼ်းတိုၼ်းပဵၼ်မႃးၵူႈမဵဝ်းၶႃႈ။ မၼ်းတိုၼ်းထိုင်ယွတ်ႈႁွတ်ႈပၢႆ ၵူႈလွင်ႈၵူႈမဵဝ်းၶႃႈ။ ၶတ်းၸႂ်ၵျူဝ်းၸႃး မၼ်းတိုၼ်းပဵၼ်မႃးဢမ်ႇႁၢင်ႉ။ ၶႂ်ႈလႆႈလွင်ႈလႂ် ၶႂ်ႈႁဵတ်းလွင်ႈသင်ၼႆ လူဝ်ႇလႆႈၶတ်းၸႂ်ၵျူဝ်းၸႃး မၼ်းတေပဵၼ်မႃးၼင်ႇ တၢင်းယိူင်းဢၢၼ်းၸဝ်ႈၵဝ်ႇ ဢမ်ႇႁၢင်ႉဝႆႉ။ တိုၼ်းလႆႈပဵၼ်ၼင်ႇတၢင်းယိူင်းဢၢၼ်းၸဝ်ႈၵဝ်ႇယူႇၶႃႈ။ မိူဝ်ႈၼႆႉ ၶႃႈတေမႃးပၼ်မၢႆၽူင်းမီးငိုၼ်းၼမ် ၵူၺ်းၵႃႈ မိူၼ်ၶႃႈလၢတ်ႈၼၼ်ႉၼႃႇ သူၸဝ်ႈလႆႈမၢႆၽူင်းလီၵႃႈၵေႃႈယဝ်ႉ ပေႃးသူၸဝ်ႈဢမ်ႇႁဵတ်းၵၢၼ်ၼႆ မၼ်းဢမ်ႇမီးငိုၼ်းၵေႃႈ သူၸဝ်ႈလူဝ်ႇလႆႈပဵၼ်ၵူၼ်းၵႆႉဢေႃႈ။ မၢႆၽူင်းၼႆႉ မၼ်းပဵၼ် မၼ်းမိူၼ်ၸိူင်ႉၵႃးၼၼ်ႉၼႃႇ ႁဝ်းၵႂႃႇသိုဝ်ႉၵႃးမႃး ႁဝ်းဢဝ်ၼမ်ႉမၼ်းသႂ်ႇ ၵႃးႁဝ်းၼႆႉ ၵႃးၶႂ်ႈၵႃႈယႂ်ႇ ပေႃးႁဝ်းဢမ်ႇႁေႃႈၵႂႃႇတၢင်ႇမႆႉ တၢင်ႇၽိုၼ်း တၢင်ႇတုမ် တၢင်ႇမၢၵ်ႇမႆႉမႃးၶၢႆ ၵႃးၼႆႉ ၵႃးၶႂ်ႈၵႃႈယႂ်ႇ မၼ်းၵေႃႈဢမ်ႇပၼ်ဢၵျူဝ်းၵူၼ်းႁဝ်း။ ပေႃးႁဝ်းသိုဝ်ႉၵႃးမႃး ႁဝ်းၵေႃႈလူဝ်ႇသႂ်ႇၼမ်ႉမၼ်းႁေၵႂႃႇ တေႃႉတၢင်းၶၢႆမႃးၶၢႆဢေႃႈ၊ ၵႂႃႇတၢင်ႇတၢင်းၶၢႆမႃးၶၢႆဢေႃႈ။ မဵဝ်းလႂ်ၶၢႆလီၵေႃႈ တၢင်ႇမႃးဢၼ်ၼၼ်ႉဢေႃႈ၊ ပိူၼ်ႈၸၢင်ႈၵႂႃႇတၢင်ႇဢၼ်လႂ်ၵေႃႈ တၢင်ႇဢၼ်ၼၼ်ႉဢေႃႈ။ ၵႃးမၼ်းတေႁႃငိုၼ်းပၼ်ႁဝ်း။ ၵမ်းၼႆႉ မိူဝ်ႈၼႆႉတေလႆႈမၢႆၽူင်းလီၵျႃႉ ဢၼ်လုင်းသြႃႇတေပၼ်ၼႆႉႁႃႉ။ ပေႃးသူၸဝ်ႈသိုဝ်ႉလႆႈယဝ်ႉၼႆ သူၸဝ်ႈလူဝ်ႇၶတ်းၸႂ် ၶတ်းၸႂ်ပဵၼ်ၵူၼ်းၵႆႉ ပဵၼ်ၵူၼ်းႁဵတ်းၵၢၼ်ၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ သူၸဝ်ႈႁၼ်ဢၵျူဝ်းၵမ်းလဵဝ်ဢႃႉ၊ ႁၼ်ၵမ်းလဵဝ်ၶႃႈ၊ ႁၼ်တႄႉဢမ်ႇႁၢင်ႉၶႃႈ။ ဢၼ်တေမႃးပၼ်မိူဝ်ႈၼႆႉ မၢႆၽူင်း ၼပ်ႉဢဝ်တီႈ 0 ၼႃႇ၊ 0 ယဝ်ႉၵေႃႈ 1 2 3 ၼႃႇ။ မၢႆၽူင်းၼႆႉ ၼပ်ႉဢဝ်တီႈ 0 ၵႂႃႇ၊ ပေႃး 0 ယဝ်ႉၵေႃႈ 1 2 3 ဢၼ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ။ 1 2 3 ၼႆႉ 0 ယဝ်ႉၵေႃႈ 1 2 3 ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ၊ ရႁတ်ႉမၼ်း။ ဢၼ်ၼႆႉၼႆႉ မိူဝ်ႈလဵဝ်ၼႆႉ ပိူၼ်ႈပႆႇၼပ်ႉ၊ ပေႃးထႅင်ႈ 2 ပီတၢင်းၼႃႈၼႆႉ ပိူၼ်ႈတေၼပ်ႉဢႃႈ။ ပေႃးဝႃႈ ပၢၼ်တူဝ်ပႅတ်ႇၼႆႉ တေသဵင်ႈဢႃႈ၊ ပၢၼ်တူဝ်ၵဝ်ႈ တေမႃးတႅၼ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ သၢမ်တူဝ်ၼႆႉ ပိူၼ်ႈၼပ်ႉ၊ သၢမ်တူဝ်ၼႆႉ ပိူၼ်ႈၼပ်ႉ၊ ပိူၼ်ႈၼပ်ႉဢဝ် တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်း ၼႃႈ၊ ၼပ်ႉဢဝ် တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်း ၼပ်ႉတီႈၼၼ်ႈၵမ်းလဵဝ်။ ဢၼ်ၼၼ်ႉၼၼ်ႉ လူဝ်ႇလႆႈပဵၼ်တူဝ် 878၊ 7887၊ 63၊ 639၊ 635၊ 782၊ 636 ၼႃႈ။ ၵႃႈတီႈ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ ႁႂ်ႈမၼ်းပဵၼ်ၸိူင်ႉၼၼ်။ ပေႃးသူၸဝ်ႈႁႃလႆႈ မိူၼ်လုင်းသြႃႇလၢတ်ႈၼႆႉ မီးငိုၼ်းၵမ်းလဵဝ်ဢႃႈ။ ပေႃးဝႃႈပဵၼ်ၵူၼ်းႁႃငိုၼ်းယူႇတႄႉ မီးငိုၼ်းၵမ်းလဵဝ်။ မၢႆၽူင်းၼႆႉ ၸႅၵ်ႇပဵၼ်သၢမ်တွၼ်ႈ။ တွၼ်ႈထီႉၼိုင်ႈၼႆႉ 0 ယဝ်ႉၵေႃႈ 1 2 3 သၢမ်တူဝ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ။ ရႁတ်ႉၼႆႉ ပိူၼ်ႈၼပ်ႉ ၵဵပ်းဝႆႉၵွၼ်ႇ။ ၵမ်းၼႆႉ ၵႂႃႇထႅင်ႈၼႂ်းၵၢင် ထႅင်ႈသၢမ်တူဝ်ၼႆႉ ပိူၼ်ႈႁွင်ႉဝႃႈ ႁူဝ်ၸၢၵ်ႈၼႆႉ။ ပေႃးပဵၼ်ၵႃးၵေႃႈ ပဵၼ်ႁူဝ်ၸၢၵ်ႈၼေႃႈ၊ ႁူဝ်ၸၢၵ်ႈၼေႃႈ၊ ပဵၼ်ဢၼ်ႁႅင်းလိူဝ်ပိူၼ်ႈၼေႃႈ သၢမ်တူဝ်ၼႆႉၼႃႇ။ သႂ်ႇသၢမ်တူဝ်ၵေႃႈလႆႈ၊ သႂ်ႇသီႇတူဝ်ၵေႃႈလႆႈ၊ ႁႅင်းလိူဝ်ပိူၼ်ႈၼႃႇ။ 789၊ 8789၊ 878၊ 828၊ 636၊ 635 သႂ်ႇၵႃႈၼႆႉၶႃႈ။ သႂ်ႇတီႈ ထီႉသီႇ ထီႉႁႃႈ ထီႉႁူၵ်းၼႆႉ သႂ်ႇတီႈၼႆႈၶႃႈ။ ၼႆႉ လမ်ႇလွင်ႈလိူဝ်ပိူၼ်ႈၼႃႇ တွင်းဝႆႉလီလီ။ ၵမ်းၼႆႉသမ်ႉ ၶိတ်ႇထႅင်ႈတွၼ်ႈၼိုင်ႈ၊ ၶိတ်ႇထႅင်ႈတွၼ်ႈၼိုင်ႈ။ တၢင်းပၢႆမၼ်းသုတ်းသုတ်းၼႆႉသမ်ႉ လူဝ်ႇသႂ်ႇပၼ် သေႃးမၵျူဝ်ႇ ၼႃႇ။ ၼႂ်းၵၢင်ႁႂ်ႈပဵၼ် ပႃႇပၵျူဝ်ႇ။ ပေႃးဝႃႈပဵၼ်သြႃႇပေႇတၢင်ႇၼႆ ၶဝ်ႁူႉ၊ ပေႃးဝႃႈ ပႃႇပၵျူဝ်ႇၼႆႉ ပွင်ႇဝႃႈ ဢၼ်ႁႅင်းယႂ်ႇ ဢၼ်ႁတ်းႁၢၼ် ဢၼ်လႅတ်းၽႂ်းဢႃႈ ပႃႇပၵျူဝ်ႇၼႆႉ။ ပေႃးဝႃႈ သေႃးမၵျူဝ်ႇၼႆႉ ပွင်ႇဝႃႈ ၵတ်းယဵၼ်ၼေႃႈ ၶျၢမ်းသႃႇဢႃႈ။ ၵမ်းၼႆႉ မၢႆၽူင်းၼႆႉ မႅင်ႇပဵၼ်သၢမ်တွၼ်ႈ။ တွၼ်ႈထီႉၼိုင်ႈၼႆႉပဵၼ် 0 1 2 3၊ သၢမ်တူဝ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ၊ ပိူၼ်ႈပႆႇၼပ်ႉ တူဝ်လဵဝ်ၼႆႉ။ ပေႃးထႅင်ႈပီၼႃႈတႄႉ ပိူၼ်ႈၼပ်ႉ။ ၵမ်းၼႆႉ ပေႃးၵႂႃႇထႅင်ႈ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ လမ်ႇလွင်ႈသုတ်းဢႃႈ။ လူဝ်ႇသႂ်ႇဢၼ်တေလႆႈငိုၼ်းၼမ်ၼမ်ဢိူဝ်ႈ၊ ႁႂ်ႈလႆႈမႃးငိုၼ်းၵွၼ်ႈယႂ်ႇယႂ်ႇ၊ ႁႂ်ႈလႆႈမႃးငိုၼ်းၼမ်ၼမ်ဢိူဝ်ႈၼႆႉ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်းၼႆႉ ႁႂ်ႈမီးငိုၼ်းၼမ်ၼမ်၊ ႁႂ်ႈပဵၼ်တူဝ်ငိုၼ်းၼိုင်ႈၵၼ်ၼႆၼႆႉ။ ၵမ်းၼႆႉသမ်ႉ ၵႂႃႇထႅင်ႈတၢင်းၼႃႈမၼ်း၊ တၢင်းၼႃႈသုတ်းၼႆႉ မီးသၢမ်တူဝ်။ သၢမ်တူဝ်ၼႆႉ ပိူၼ်ႈဝႃႈ သူပ်း ၼႃႇ၊ တူဝ်တီႈပၢႆတႄႉတႄႉၼႆႉ ပိူၼ်ႈႁွင်ႉဝႃႈ သူပ်းၵူၼ်းၼေႃႈ၊ သူပ်း။ သူပ်းၼႆႉ ႁႂ်ႈပဵၼ်ၸိူင်ႉႁိုဝ် ႁႂ်ႈလီ၊ 45 54၊ 59 95၊ 15 51၊ 65 56၊ ဢၼ်ၼႆႉလီၼႃႇ။ ၵမ်းၼႆႉ ပေႃးဝႃႈ ၶႃႈၶႂ်ႈပဵၼ်ၵူၼ်းၵႆႉလိူဝ်ၼႆႉ တၢင်းၵႆႉၶႃႈၼႆႉ ဢမ်ႇပေႃး၊ ႁႂ်ႈၶႃႈၼႆႉပဵၼ်ၵူၼ်းၵႆႉ၊ ႁႂ်ႈၶႃႈၼႆႉပဵၼ်ၵူၼ်းၵႆႉလိူဝ်ၼႆႉ တၢင်းၵႆႉၶႃႈၼႆႉ ဢမ်ႇပေႃးၵႃႈၼႆႉၼႆႉ ၶႃႈၶႂ်ႈၵႆႉလိူဝ်ၼႆႉ ၼႂ်းၸႂ်ၼႆႉ ႁႂ်ႈၶႂ်ႈႁဵတ်းၵၢၼ်ၵႆႉၵႆႉ ႁႂ်ႈ သူရသတိၼႆႉ ႁႂ်ႈမႃးလွင်ႈႁဵတ်းၵၢၼ်ၵႆႉၵႆႉၼႆႉ ႁဵတ်းၸိူင်ႉႁိုဝ်ၼႆ ဢဝ် 39 သႂ်ႇတင်း ဢဝ် 39 သႂ်ႇ 539 639 ၼႆႉ ပေႃးဢဝ်ၼႆႉသႂ်ႇပၼ်ၼႆတႄႉ ဢလူဝ်း ပေႃးလွင်ႈတၢင်းၵႆႉဢၼ်မိူင်းၵူၼ်းၼႆႉတႄႉ ၵႆႉလွင်ႈလီၼႃႇ ၵႆႉႁဵတ်းၵၢၼ် ၵႆႉႁႃငိုၼ်း ၵႆႉၶိုင် ၵႆႉပွင် ၵႆႉၶပ်းၶိုင် လွင်ႈတႃႇတေမီးငိုၼ်းၼႆႉ ၶႅမ်ႉသုတ်းဢႃႉ။ ဢၼ်ၼႆႉ သႂ်ႇတၢင်းပၢႆ သႂ်ႇတၢင်းပၢႆ။ ၵမ်းၼႆႉ ပေႃးၶႂ်ႈႁႂ်ႈၵဵပ်းငိုၼ်းယူႇ ၵဵပ်းငိုၼ်းလႆႈ ၸူႉငိုၼ်းလႆႈၵေႃႈ သႂ်ႇ 3999596116455465 ၸိူဝ်းၼႆႉ ဝႆႉပဵၼ်တၢင်းပၢႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သူပ်းၵူၼ်းဢႃႉ ၵူႈတီႈတၢင်းပၢႆၼႆႉ။ ၵမ်းၼႆႉသမ်ႉ ႁႂ်ႈမီးၵူၼ်းၸွႆႈထႅမ် ႁႂ်ႈမီးၵူၼ်းပၼ်ႁႅင်း ႁႂ်ႈမီးၵူၼ်းၸွႆႈလိူဝ်။ ပေႃးၶႂ်ႈႁႂ်ႈပိူၼ်ႈၸွႆႈလိူဝ် ပေႃးၶႂ်ႈႁႂ်ႈပိူၼ်ႈပၼ်ႁႅင်း ပေႃးၶႂ်ႈႁႂ်ႈပိူၼ်ႈၸွႆႈထႅမ်ႁဝ်းသမ်ႉ သိုပ်ႇၶဝ်ႈမႃး ထွႆၶဝ်ႈမႃးထႅင်ႈသွင်တူဝ်။ မိူဝ်ႈၵႆႈၼႆႉ သွင်တူဝ်သုတ်းထၢႆႉၼေႃႈ သွင်တူဝ်တၢင်းလင်သုတ်းၼေႃႈ လၢတ်ႈမိူဝ်ႈၵႆႈၼႆႉ။ ၵႃႈၼႆႉ ၶဝ်ႈမႃးသွင်တူဝ် သုတ်ႉၶဝ်ႈမႃးထႅင်ႈသွင်လွၵ်း။ သွင်တူဝ်ပဵၼ်ၼိုင်ႈၵူႈ သွင်တူဝ်ပဵၼ်ၼိုင်ႈၵူႈ သွင်တူဝ်ပဵၼ်ၼိုင်ႈၵူႈ။ မိူဝ်ႈၵႆႈ ဢၼ်လုင်းသြႃႇလၢတ်ႈၵႂႃႇၼႆႉ ပၢႆမၼ်းၼႃႇ ပၢႆမၼ်းၼႃႇ တီႈဝႃႈပဵၼ်သူပ်းၼႆႉ ပၢႆဢႃႉ။ ၵႃႈၼႆႉ သုတ်ႉၶဝ်ႈမႃးထႅင်ႈၵူႈ ၼၼ်ႉၼႃႇ။ ပေႃးၶႂ်ႈႁႂ်ႈၵူၼ်းလူင်ႁၵ်ႉ ၶႂ်ႈႁႂ်ႈၵူၼ်းလူင်ၸွႆႈထႅမ် ၶႂ်ႈႁႂ်ႈၵူၼ်းတင်းလၢႆၵမ်ႉထႅမ် ၶႂ်ႈႁႂ်ႈပေႃႈလဵင်ႉႁၵ်ႉ ၶႂ်ႈႁႂ်ႈမႄႈလဵင်ႉႁၵ်ႉ ၶႂ်ႈႁႂ်ႈပိူၼ်ႈၸွႆႈႁဝ်း ၶႂ်ႈႁႂ်ႈပိူၼ်ႈဢဵတ်းလူႁဝ်း ၶႂ်ႈႁႂ်ႈပိူၼ်ႈၵမ်ႉထႅမ်ႁဝ်း ၼၼ်ႉၼႃႇ လမ်ႇလွင်ႈၼႃႇ။ ၵူႈတီႈ တေႃႇမႃး ဢမ်ႇၸႂ်ႈသုတ်း ဢမ်ႇၸႂ်ႈတၢင်းလင်သုတ်းၼႃႇ ၵူႈတၢမ်းတၢင်းလင်သုတ်း ၼၼ်ႉၼႃႇ။ ဢၼ်ၼႆႉ လႆႈတၢင်းၸွႆႈထႅမ် တီႈၽူႈယႂ်ႇၵူၼ်းလူင်။ ဢၵျၢင်ႉၼႃႇ ဢၵျၢင်ႉ ဢၵျၢင်ႉႁဝ်းၼႆႉ တေပဵၼ်ၸိူင်ႉႁိုဝ်ၼႆ ပေႃးႁဝ်းၸႂ်ႉမၢႆၽူင်းၼႆႉ ၶၢဝ်းတၢင်းမၼ်း 6 လိူၼ် ဢမ်ႇၼၼ်ၵေႃႈ ၶၢဝ်းတၢင်း 1 ပီၼႆႉ ပေႃးၶၢဝ်းတၢင်း 1 ပီ ပေႃးၼႆၼႆႉ ဢၵျၢင်ႉႁဝ်းၼႆႉ တေမိူၼ်ၼင်ႇ မၢႆၽူင်းႁဝ်းလီလီ။ ပေႃးဝႃႈ ၽႂ်လႂ်လႆႈၸႂ်ႉမၢႆၽူင်းၼႃႇ ၸႂ်ႉမႃးၶၢဝ်းတၢင်း 6 လိူၼ် ဢမ်ႇၼၼ်ၵေႃႈ ၸႂ်ႉမႃး 1 ပီ ပေႃးၼႆ မိူၼ်လီလီ။ ပေႃးပိူၼ်ႈႁၼ်မၢႆၽူင်းႁဝ်းၼႆႉ ပိူၼ်ႈလူဝ်ႇႁၼ်တူဝ်ႁဝ်း ပိူၼ်ႈတၵ်ႉ ၵဵဝ်ႇၸတႃႇႁဝ်းလႆႈၵမ်းလဵဝ်ၶႃႈ။ မၢၼ်ႈ 55 ယႃႇၶႅင်ႇၼူင်း မၢၼ်ႈ 55% ပေႃးဝႃႈႁဝ်းၸႅၵ်ႇပဵၼ်သၢမ်တွၼ်ႈ တွၼ်ႈထီႉၼိုင်ႈၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ 0 ယဝ်ႉၵေႃႈ 1 2 3 ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်း။ ၵမ်းၼႆႉ 4 5 6 ဢၼ်ၼႆႉ ပိူၼ်ႈဝႃႈ ႁဝ်းၼႆႉ လူဝ်ႇၸိူင်ႉႁိုဝ်ၵေႃႈ ႁဝ်းႁဵတ်းဝႆႉၸိူင်ႉၼၼ် ပိူၼ်ႈႁၼ်ႁဝ်းၼႆႉၼႃႇ ပိူၼ်ႈႁၼ်ႁဝ်းၼႆႉ ပဵၼ်ၸိူင်ႉၼၼ်။ ၽၢႆႇၼွၵ်ႈ ပိူၼ်ႈႁၼ်ၽၢႆႇၼွၵ်ႈၼႃႇ ပိူၼ်ႈႁၼ်ၽၢႆႇၼွၵ်ႈႁဝ်း။ ၵမ်းၼႆႉ တႃႇၼႂ်းၼႃႈႁိူၼ်းႁဝ်း တႃႇၼႂ်းလုၵ်ႈလၢင်းၼၢင်းမေးႁဝ်း လုၵ်ႈလၢၼ်ႁဝ်း ၵေႃႉႁၵ်ႉႁဝ်းၸိူဝ်းၼႆႉ ၸိူဝ်းၼႆႉသမ်ႉပဵၼ် သီႇတူဝ်တၢင်းလင်သုတ်းၶႃႈ။ သီႇတူဝ်တၢင်းလင်သုတ်းၼႆႉ လူဝ်ႇလႆႈပဵၼ် 2465 ၶႃႈ။ 2465 ၵုၼ်း 6 လႆႈၶႃႈ။ 2465 ၼႆႉ ၵုၼ်း 6 လႆႈ။ ပေႃးလၢတ်ႈတၢင်းသြႃႇပေႇတၢင်ႇၵေႃႈ ပိူၼ်ႈဝႃႈ သီႇတူဝ်တၢင်းလင်ၼႆႉ ဢဝ်သေႃးမသႂ်ႇၼႃႇ။ သီႇတူဝ်တၢင်းလင်ၼႆႉ ဢဝ်သေႃးမသႂ်ႇ၊ သၢမ်တူဝ်ၼႂ်းၵၢင်ၼႆႉ ဢဝ်ပႃႇပသႂ်ႇ။ ပႃႇပၼႆႉ မီးတူဝ်သင်ဢႃႈ။ ပႃႇပၼႆႉ ဢၼ်ႁႅင်းလိူဝ်ပိူၼ်ႈၼႆႉ မီး 878 ၼႆႉ ႁႅင်းလိူဝ်ပိူၼ်ႈၼေႃႈ၊ မီးငိုၼ်းၼမ်လိူဝ်ပိူၼ်ႈၼေႃႈ 878 ၼႆႉ၊ မီးငိုၼ်းၼမ်လိူဝ်ပိူၼ်ႈၼေႃႈ 878 ၼႆႉ။ ၵမ်းၼႆႉသမ်ႉ 8998 ၼႆႉ ၼမ်ႁႃႉ ၼမ်ဢိူဝ်ႈ၊ ၵူၺ်းၵႃႈ မၼ်းပဵင်း 878 ၶႃႈၵူၺ်း။ ၵမ်းၼႆႉသမ်ႉ ၼမ်လိူဝ် 878 သမ်ႉ ၼမ်လိူဝ်ၼၼ်ႉသမ်ႉ ပဵၼ်ၽႂ်ၼႆ 789 ၼႆႉသမ်ႉ ၼမ်လိူဝ်ၼၼ်ႉထႅင်ႈၼႃႇ။ ဢၼ်ၼႆႉ တူဝ်ငိုၼ်းၼမ်ၶႃႈ။ ပေႃးၽႂ်ၶႂ်ႈၸၢမ်းတူၺ်းၼႆ ၸႂ်ႉၸၢမ်းတူၺ်း 3 ပီၼႆႉ ႁၼ်ဢၵျူဝ်းၵူႈၵေႃႉၶႃႈ။ ပေႃးဝႃႈပဵၼ်ၵူၼ်းႁဵတ်းၵၢၼ်ၼႃႇ၊ ပေႃးဝႃႈပဵၼ်ၵူၼ်းၵိၼ်ငိုၼ်းလိူၼ် ပေႃးပဵၼ်ၵူၼ်းဢမ်ႇႁဵတ်းၵၢၼ်တႄႉ ဢမ်ႇလူဝ်ႇလႅၵ်ႈ ဢမ်ႇလူဝ်ႇၸႂ်ႉ။ ပေႃးဢမ်ႇႁဵတ်းၵၢၼ်သင်ၼႆ မၼ်းဢမ်ႇလူဝ်ႇႁႃႉ မၢႆၽူင်းၼႆႉ ၶႂ်ႈၸႂ်ႉၸိူင်ႉႁိုဝ်ၵေႃႈၸႂ်ႉ။ ပေႃးၵူၼ်းဢမ်ႇႁဵတ်းၵၢၼ် ပေႃးၵူၼ်းဢမ်ႇႁဵတ်းၵၢၼ်ၼႆ မိူၼ်ႁိုဝ်ၼႆၼႆႉ ဢမ်ႇႁဵတ်းသင်လႆႈၵိၼ်ယူႇႁၼ်ႉၼႃႇ။ သမ်ႉပေဝႃႈ ၸႂ်ႉမၢႆၽူင်းလီယူႇၵေႃႈ မၼ်းၵေႃႈဢမ်ႇႁဵတ်းသင် ၵူၼ်းၸိူဝ်းၼႆႉၼႆႉ။ ယူႇလၢႆၵိၼ်လၢႆ ယူႇဝၼ်းပူၼ်ႉဝၼ်း ယူႇလိူၼ်ပူၼ်ႉလိူၼ် ယူႇပီပူၼ်ႉပီ ၸိူဝ်းၼႆႉတႄႉ ဢမ်ႇလူဝ်ႇၸႂ်ႉမၢႆၽူင်းဢၼ်လီၶႃႈ။ ၸႂ်ႉသင်ၵေႃႈယဝ်ႉ ပေႃးထူဝ်းတိတ်းယူႇၵေႃႈ ပေႃးႁႃလူဝ်ႇလႆႈၵေႃႈလႆႈဢႃႈ။ ၼၼ်ႉၼႆႉ ၵူၼ်းၸိူဝ်းၼႆႉ ၶဝ်ဢမ်ႇႁဵတ်းၵၢၼ်။ ဢၼ်ၶႃႈမႃးလၢတ်ႈၼႆႉ ပုၼ်ႈတႃႇၵူၼ်းၵေႃႉၶႂ်ႈမီးငိုၼ်း ၽၢႆႇၼႂ်း 3 ပီၼႆႉ ႁႂ်ႈၶႃႈပဵၼ်ၵူၼ်းမီးလႆႈ။ ၶႃႈတေလႅၵ်ႈလၢႆႈ 1 ႁႂ်ႈပဵၼ် 3၊ 1 လၢၼ်ႉ ႁႂ်ႈမီးမႃး 3 လၢၼ်ႉ၊ 1000 ႁႂ်ႈမီးမႃး 3000၊ 10000 ႁႂ်ႈမီးမႃး 30000၊ 100000 ႁႂ်ႈမီးမႃး 300000၊ ငိုၼ်းၶႃႈ 1 လၢၼ်ႉ ႁႂ်ႈမီးမႃး 3 လၢၼ်ႉ ၽၢႆႇၼႂ်း 3 ပီၼႆႉ။ လႅၵ်ႈမိူၼ်ၼင်ႇလုင်းသြႃႇဝႃႈၼႆႉ သူၸဝ်ႈၸႂ်ႉတူၺ်း 3 ပီ ႁၼ်ဢၵျူဝ်းၵူႈၵေႃႉၶႃႈ။ ၵူၺ်းၵႃႈ ပေႃးပဵၼ်ၵူၼ်းၵိၼ်ငိုၼ်းလိူၼ်ၼေႃႈ ပဵၼ်ၵူၼ်းၵျွင်းဢႃႈ ပဵၼ် ဢမ်ႇၵႃႉဢမ်ႇၶၢႆဝႃႈၸိူင်ႉၼႆ လုၵ်ႈဢွၼ်ႇၵျွင်းဝႃႈၸိူင်ႉၼႆ ဢမ်ႇလူဝ်ႇၸႂ်ႉ။ လုၵ်ႈဢွၼ်ႇၵျွင်း လုၵ်ႈဢွၼ်ႇႁူင်းႁဵၼ်းၸိူင်ႉၼႆတႄႉ ၶဝ် ပေႃႈမႄႈလဵင်ႉၶဝ် ဢမ်ႇလူဝ်ႇ မိူဝ်ႈဢၼ်မီးငိုၼ်းၵေႃႈ ၶဝ်ဢမ်ႇလူဝ်ႇ ၶဝ်ၸိူင်ႉၼႆၼႃႇ။ ၵမ်းၼႆႉသမ်ႉ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းၼႆႉ လမ်ႇလွင်ႈဢႃႈ။ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းတႄႉ လူဝ်ႇလႆႈၸႂ်ႉ 145 415 514 ဢၼ်ၼႆႉပဵၼ်တႃႇလုၵ်ႈဢွၼ်ႇႁူင်းႁဵၼ်းၼႃႇ။ ပေႃးလုၵ်ႈဢွၼ်ႇႁူင်းႁဵၼ်းၼႆႉ ပေႃးဝႃႈ ဝၼ်းတၢင်းၼႃႈၼႆႉ ၶဝ်တေပဵၼ်ၵူၼ်းလူင်၊ မိူဝ်ႈၼႆႉၶဝ်ပဵၼ်လုၵ်ႈဢွၼ်ႇ ဝၼ်းၼႃႈမႃး ၶဝ်တေပဵၼ်ၵူၼ်းလူင်။ မိူဝ်ႈၼႆႉၶဝ်ပဵၼ်လုၵ်ႈဢွၼ်ႇႁူင်းႁဵၼ်း ဝၼ်းတၢင်းၼႃႈ ၶဝ်တေပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုၵ်ႈၽႂ်လၢင်းၽႂ် လူဝ်ႇလႆႈသႂ်ႇပၼ်မၢႆၽူင်းလီလီ 2415 2415။ ဢၼ်ၼႆႉ မၢႆၽူင်းတႃႇလုၵ်ႈဢွၼ်ႇႁူင်းႁဵၼ်းၼႃႇ။ ပေႃးလုၵ်ႈဢွၼ်ႇယူႇႁူင်းႁဵၼ်းလႆႈ သိုဝ်ႉ 2415 သႂ်ႇပၼ် ၶဝ်တေပဵၼ်လုၵ်ႈဢွၼ်ႇတီႈၶတ်းၸႂ်ႁဵၼ်း ႁဵၼ်းလိၵ်ႈလီ ႁဵၼ်းပိင်ႇၺႃႇလီ ယဝ်ႉၵေႃႈပဵၼ်ၵူၼ်းလီႁၵ်ႉ ပေႃးယႂ်ႇမႃးၵေႃႈပဵၼ်ၵူၼ်း မီးပၵ်းမီးပိူင် မီးပၵ်းပိူင်လီ ပေႃႈမႄႈၵေႃႈလႆႈပိုင်ႈၶိုၼ်း။ ၼႆႉၵေႃႈပဵၼ်ဢၼ်ၶႅမ်ႉတႄႉတႄႉၶႃႈၼေႃႈ။ ၶႃႈတေဢၢၼ်ႇ ဢထိပ်ႉပႄႇ တူဝ်ၼပ်ႉ သုၼ်သွင်တူဝ် ပေႃးၽႂ်မီးၼႃႇ ပွင်ႇဝႃႈ ဢမ်ႇၶႂ်ႈႁူႉၸၵ်းၽႂ် ဢမ်ႇၶႂ်ႈလၢတ်ႈတေႃႇၽႂ်ၼႃႇ သုၼ်သွင်တူဝ် ယဝ်ႉၵေႃႈပဵၼ်ယေႃးၵႃႇ 01 သၢႆတႃလူႉ ပဵၼ်ႁူဝ်ၸဵပ်း ႁူဝ်ၶႆႈ ႁူဝ်ဢူးယဵၼ်း။ 02 ယုမ်ႇပိူၼ်ႈငၢႆႈ ၸႂ်ငၢႆႈ ၸႂ်ဢူၼ်ႈဢွၼ်ႇ။ 03 လုၵ်ႉလီလုၵ်ႉလၵ်း 03 ၼႆႉ ဢမ်ႇရွပ်ႈၶွပ်ႈ ၶၢတ်ႇသတိ သတိဢမ်ႇလီ သတိဢမ်ႇရွပ်ႈၶွပ်ႈၼၼ်ႉၼႃႇၼေႃႈ။ 04 ပေႃးႁဵတ်းၵၢၼ်လိၵ်ႈလၢႆး ႁဵတ်းၵၢၼ်ၶၢဝ်ႇ မႅၼ်ႈယူႇ။ ၵူၺ်းၵႃႈ ပေႃးဢမ်ႇၸႂ်ႈၵၢၼ်ၶၢဝ်ႇ ပေႃးဢမ်ႇၸႂ်ႈလိၵ်ႈလၢႆးၼႆႉ ပဵၼ်ၵူၼ်း သွတ်ႇႁူႉသွတ်ႇႁၼ်ပိူၼ်ႈ ပိူၼ်ႈၵေႃႈဢမ်ႇႁၵ်ႉၼႃႇ။ လႄႈၵေႃႈ သႅၼ်ႁူႉ သႅၼ်ႁူႉ ၸိၵ်းၸိၵ်းၸွၵ်းၸွၵ်းၼႃႇ ပိူၼ်ႈၵေႃႈဢမ်ႇၵျိူၵ်ႈ။ 04 05 50 မေႃဝၢင်းၽႅၼ်ၵေႃႉလဵဝ် ဢမ်ႇၵျိူၵ်ႈတိူင်ႇပၢင်ႇၽႂ်။ 06 ၸႂ်ႉၸၢႆႇငိုၼ်း ၼမ် ယဝ်ႉၵေႃႈ ယေႃးၵႃႇငၢႆႈ ပဵၼ်ယေႃးၵႃႇၼႂ်းတွင်ႉငၢႆႈ ငိုၼ်းႁူဝ်ႈ တၢင်းႁၵ်ႉမၼ်ႈၵိုမ်း။ 07 ပဵၼ်ၵူၼ်း ပဵၼ်တၢႆၽၢၵ်ႇ ၵူၼ်းၵူၼ်းၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပဵၼ်ၶိုၼ်ႈပဵၼ်ၶႅင်။ 08 ဢမ်ႇၵူဝ်ၽႂ် ႁတ်းႁၢၼ် ဢမ်ႇၵူဝ်ၵိၼ်ၽႂ် ႁတ်းႁၢၼ်ႁၢၼ်။ 09 ယုမ်ႇယမ် ဢၼ်မဵဝ်းတီႈတႃတူၺ်းဢမ်ႇႁၼ် မိူၼ်ၸိူင်ႉၼင်ႇ ၸဝ်ႈဝၢၼ်ႈၸဝ်ႈမိူင်းၼႆႉ ၶူဝ်းသွင်ႇၵဝ်ႇၼႆႉ ၽြႃးၵဝ်ႇၼႆႉ ၵွင်းမူးၵဝ်ႇၼႆႉ ၸိူဝ်းၼၼ်ႉ ဢၼ်ႁဝ်းတူၺ်းဢမ်ႇႁၼ် တႄႉၶဝ်မီးတၢင်းယုမ်ႇယမ် 09။ 11 ပဵၼ်တႃဝၼ်း ၵူၼ်းႁူႉၸၵ်းငၢႆႈ 11 ႁဵတ်းသင်ၵေႃႈမၼ်ႈၸႂ်။ 12 21 ပဵၼ်ၵူၼ်း ဢမ်ႇဝႆႉၸႂ်လႆႈၼႃႇ ဢမ်ႇဝႆႉၸႂ်လႆႈ။ ၵၢင်ၼႂ်မဵဝ်း ၵၢင်ၶမ်ႈမဵဝ်း ၵၢင်ဝၼ်းမဵဝ်း ၵၢင်ၶိုၼ်းမဵဝ်း 12 21 ၼႆႉ ဢမ်ႇလီ။ 13 31 တေႃးသယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လမ်ငၢႆႈ။ 14 41 ပဵၼ်ၶုၼ်ႁေႃၶမ်း ပဵၼ်ၵူၼ်းတီႈဝူၼ်ႉၸဵၼ်းၸႃး မီးပၵ်းမီးပိူင် မေႃဝၢင်းၽႅၼ် ၶႅမ်ႉလႅပ်ႈတႅတ်ႈတေႃး။ 15 51 ပဵၼ်သြႃႇ ၶူးဝႃးဢႃႇၸၢၼ် သင်ႇသွၼ် မေႃသင်ႇမေႃသွၼ် မီးထမ်းတြႃးၼႂ်းၸႂ်။ 16 61 ပဵၼ်ၵူၼ်းမီးပၵ်းပိူင်လီ။ 17 71 ႁဵတ်းၵၢၼ် ဢဝ်တူဝ်ၶၢမ်ႇယၢပ်ႇ ထိုင်တီႈထိုင်လႅၼ်။ 18 81 18 81 ပဵၼ်ၵူၼ်းႁဵတ်းလီ တႄႉပိူၼ်ႈႁၵ်းလင်။ 19 91 ၵႂႃႇတၢင်းလႂ်ၵေႃႈ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်။ 22 ပဵၼ်ၽူႈယိင်း ၸႂ်ဢူၼ်ႈဢွၼ်ႇ လီႁၵ်ႉ။ 23 32 ပဵၼ်ၵူၼ်းတီႈဢၸုၼ်းလီ မဵတ်ႉတႃႇလီ ၸူႉၼမ်။ 24 42 မေႃတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ 25 52 ၽူႈယိင်းႁၵ်ႉ။ 26 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 27 72 ၽၢၼ်ငိုၼ်း မီးၼီႈ။ 28 82 ပဵၼ်ၵူၼ်းမေႃႁႃငိုၼ်းလႆႈၼမ် ပဵၼ်ၵူၼ်းႁႃငိုၼ်းလႆႈၼမ် ပဵၼ်ၵူၼ်းၶတ်းၸႂ်ႁႃငိုၼ်းလႆႈၼမ် မီးငိုၼ်းၼမ်။ 29 ပဵၼ်ၵူၼ်းမေႃဝူၼ်ႉ မေႃႁဵတ်းႁၢင်ႈ။ 33 ႁႅင်းတူဝ်ၵႅၼ်ႇၶႅင်။ 34 ပဵၼ်ၵူၼ်းလၢတ်ႈသိုဝ်ႈ ပၢၵ်ႇၸႃႉသဵင်ၸၢင်။ 58 ပဵၼ်ၵူၼ်းလၵ်း ပဵၼ်ၵူၼ်းလၵ်းလႅမ်။ 59 ၶိုၼ်ႈယႂ်ႇမႂ်ႇသုင် ၵျူဝ်းလီ။ 66 ၸႂ်ၵျေႃႇၸႂ်သိူဝ်း မေႃပျၢၵ်ႈ။ 76 67 လူႉလႅဝ်။ 86 68 ပၢႆးမၢၵ်ႈမီး သီထဝ်း လီတႄႉတႄႉ။ 69 96 လႆႈငိုၼ်းလီ။ 77 ဝူၼ်ႉၼမ်။ 78 87 မီးဢမ်းၼၢတ်ႈ မီးပႃႇရမီႇ မီးငိုၼ်းၼမ်။ 79 97 ဝၢင်းၽႅၼ် ဝူၼ်ႉၵႂႃႇဝူၼ်ႉမႃး ဝူၼ်ႉတႅတ်ႈတေႃးလီၼၼ်ႉၵႃႈၼႃႇ ၵေႃႈဝူၼ်ႉၼမ် ဝူၼ်ႉတႅတ်ႈတေႃး 97။ 88 ႁတ်းႁၢၼ် ဢမ်ႇၵူဝ်ၽႂ်။ 89 မီးငိုၼ်းၼမ် မီးဢမ်းၼၢတ်ႈ မီးပႃႇရမီႇ။ 99 ၵျူဝ်းၶႅင် ၵျူဝ်းလီ ၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင် ၼႆၶႃႈ ဢထိပ်ႉပႄႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ သင်ဝႃႈထွမ်ႇလႄႈ ဢမ်ႇပွင်ႇၸႂ်ၼႆၵေႃႈ သိုပ်ႇၽူင်းမႃးထၢမ်ၶႃႈလႆႈၼႃႇ။ ၶႃႈတေလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈ ၸႂ်ႉမၢႆၽူင်း ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ ၶႃႈသြႃႇမိူင်းလီ လၢတ်ႈလွင်ႈႁႅင်းထၢတ်ႈတူဝ်ၼပ်ႉၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။